ၼႃႈမူၶဝ်ႈမႄႈ။ ၶဝ်ႈမီးတၢင်းမႄႈ။ ၼႆႉၼႆႉ။ ၶႆႇမၼ်းၵေႃႈ သူမ်ႈ။ ၵမ်းၼႆႉၼႃႇ ဢၼ်ၼႆႉ ၸွႆႈလႄႈ ပွင်ႇၼႃႇ ပွင်ႇ။ ဢၼ်ၼၼ်ႉ ၵွင်ႈၵွင်ႈ ဢၼ်ၼၼ်ႉ ၵေႃႈႁၼ်ၼႃႈမၼ်းၵွၼ်ႇဝႃႈၼႆ။ လိုမ်းႁႂ်ႈလႆႈ။ ၸဝ်ႈဝၢၼ်ႈ ၵိၼ်ၶၢဝ်ႇလႄႈ ၵိၼ်ၶၢဝ်ႇၼႆႉ ၵိၼ်ၶၢဝ်ႇ ဢၢႆႈၶဝ်ႈၶူဝ်ႈၼႆႉ ၼမ်ႉၽိၵ်ႉ ၼႆႉ ၼႆႉ ၶဝ်ႈၼဵဝ် ၶဝ်ႈၼဵဝ် ၼႆႉလုၵ်ႈ ၵွင်ႈ ၵွင်ႈ ပဵၼ်ၶႆႇၵႆႇ ၶႆႇၵႆႇၶႃႈ ၽၵ်းပဝ်ၵႅင်ၼႆႉလုၵ်ႈ ၽၵ်းၵႅင် ၵိၼ်ၸပ်းႁဝ်း ၼႆႉၼႆႉ မႃးၶႃႈ ပၢႆႉပၢႆး ၼေႃႈ တေႃႈ တေႃႈ တေႃႈ။